လီ ဢမ်ႇမီးၵူႈပႃး၊ ၼမ်ႉသႃႇ ဢမ်ႇမီးၵူႈလွႆ၊ သုၼ်လီလူဝ်ႇမေႃၵျၢမ်ႇ၊ ၵၢမ်ႇလီလူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီလူဝ်ႇမေႃၽုၵ်ႇ၊ လုၵ်ႈလီလူဝ်ႇမေႃၸႂ်ႉ၊ သုမ်ႉတေလူႉပေၸိူၼ်ႈ၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းရေႇတီႇယူဝ်ႇ တၢင်းၼႃႈဝီႇတီႇဢူဝ်ႇ တၢင်းၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇထွမ်ႇယိၼ်း သိုပ်ႇသျႄး ၸႃႇၵ ၸႅၵ်ႇမႅင်ႇၽႄ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး လႆႈၵဵဝ်ႇၸႃး ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းၵူမ်ႈၵွမ်ႈၼွမ်းဝႆႈ ႁူပ်ႉၸူမ်းႁပ်ႉတွၼ်ႈထိုင် တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ႁူဝ်ၶေႃႈငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇတၢင်းၵျၢင်ႉလီ ၵမ်လီ ၽႃႇသႃႇၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ႇငႄႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တွင်း တူဝ်လူတူဝ်ၽတ်းတူဝ်ႁေႃး ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွင်ႇသေႇယတု ယၵ်ႉၶုႁူၵ်းပၢတ်ႇ လၢတ်ႈလွင်ႈသတ်ႉတၵ ပလပိုၵ်ႉ လိူၵ်ႈလၢတ်ႈၵႂၢမ်းၶႄႇ ၶႂ်ႈပေႉၶႂ်ႈဢွင်ႇ ဢမ်ႇပွင်ႇလွင်ႈတၢင်းႁူႉမၼ်ႈမႅၼ်ႈ လႅၼ်ႈလၢတ်ႈလူပ်းသႂ်ႇၸႂ်မိူၵ်ႈႁဵတ်းပဵၼ်။ မိူဝ်ႈဢၼ်ၸဝ်ႈႁဝ်းလၢတ်ႈ ဢမ်ႇမႃးတုင်းထွမ်ႇ ဢမ်ႇလွမ်လွင်ႈမႃႇၼ ဢဝ်ဢဝိၵ်ႉၸႃႇယႃႉ သုမ်ႇၽွင်ႈ ဢမ်ႇပွင်ႇလႅင်းလွင်ႈၵတ်းယဵၼ်။ ၵွႆးဝႃႈ ၵဝ်ၼႆႉ တၢင်းႁူႉထူးပူၼ်ႉတွၼ်းတႄႉ ဢၼ်သဵၼ်ႈၸႂ်ၶႂ်ႈႁဵတ်းသၢင်ႈ တင်းသဵင်ႈတိုၼ်းဝႃႈ ဢၼ်ဢွင်ႇပဵၼ်ၵူႈမဵဝ်းမဵဝ်း။ ၵမ်းၼၼ်ႉ ၸဝ်ႈၸွင်ႇဝူၼ်ႉ ပွင်ႇဝႃႈ ၵႂႃႇၶျွတ်ႈႁေႃးတြႃး ပလပိုၵ်ႉမဵဝ်းတိုၵ်းသဝ်း ထိူၼ်ႇၶိူဝ်းမႆႉၽိူဝ်ႇႁဵဝ်ႈ။ ၶမ်းၸဝ်ႈၸႃႉ ၸွမ်မူႇၽႅဝ်ဝတ်ႉ ဢၼ်ၶျွတ်ႈမၼ်း ပုင်ႇၼႃးထဝ်ႈမဵဝ်း တိုဝ်ႉၼၼ်ႉဢေႃႈ ၼၼ်ႉဢေႃႈ။ ၵမ်းၼၼ်ႉ ၸဝ်ႈႁဝ်းၵေႃႈ သႅၼ်ႁၼ်ယဝ်ႉ ၵွင်လင်ပၼ်မႃးယဝ်ႉ ၸဝ်ႈႁဝ်းဢေႃႈၼႆႉ တြႃးၵေႃႈ မၼ်းဢမ်ႇပဵၼ်ဢိူဝ်ႈ။ တူၼ်မျၢတ်ႈၶမ်း ၸဝ်ႈႁေႃးတြႃးဝႆႉ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း၊ တူဝ်ၼႆႉ တိုၼ်းၸွမ်းလႆႈၸႂ်ႁဝ်း။ ၵမ်းၼၼ်ႉ ပလပိုၵ်ႉၸွင်ႇလႄႈ ပိၼ်ႇလၢတ်ႈတွပ်ႇဝႃႈ ဢလူဝ်ႇ ၸိၵ်ႈသၢၼ်ႇတႃႁဝ်း ၶႂ်ႈႁဵတ်းၼႆႉ တိုၼ်းလႆႈသဵင်ႈသဵင်ႈ ၽႂ်ၵေႃႈ မၼ်းသေဢူၼ်ႇၵဝ်ႇ။ ၶမ်းၸဝ်ႈႁဝ်းၵေႃႈ ၶိုၼ်းလၢတ်ႈ ပေႃးဝႃႈ မဵဝ်းၸွမ်းသဵၼ်ႈၸႂ်ၼၼ်ႉ မီးၵႂႃႇၼႆလူး တေလႆႈၼွမ်းၶၢမ်ႇၵႂၢမ်းၶျေႃးယွမ်းလၢႆၼႆဢေႃႈၼႃႇ။ ၽိူဝ်ႇဝႃႈ ၸဝ်ႈႁဝ်းၼႆႉ ၼိၵ်ႉၸ တုၵ်ႉၶ ဢၼတ်ႉတ ၸႂ်တႄႉ ႁိုဝ်ၶႂ်ႈပဵၼ်မႃး တူဝ်ႁႃၼင်ႇသႃႇ ၼိူဝ်ယၢၼ်ထဝ်ႈ ၶၢမ်ႇတၢမ်ၸဵပ်း ၶွႆႈဝၢႆႇတၢႆၼႆၼေႃႈ။ ၵမ်းၼၼ်ႉ ငွၵ်ႈႁူဝ်ၶိုၼ်းတွပ်ႇ ၵေႃႈဢမ်ႇၸၢင်ႈၼႃႇႁၢင်ႈယိၼ်းဢၢႆ။ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး၊ ၶမ်းၸဝ်ႈႁဝ်းၵေႃႈ မႄႈသင်ႇသွၼ်ပွၼ်တြႃး။ မၼ်းၸွင်ႇၶုပ်းဢုပ်ႇၵုမ်ထွမ်ႇ ႁူႉပွင်ႇလွင်ႈလၢႆးၸိုဝ်ႈသေလႄႈ ၵိုတ်းလိုဝ်ႈယွမ်းၶၢမ်ႇၵႂၢမ်းလွင်ႈထဵင်ၸႃး။ မၼ်းၵေႃႈၶိုၼ်းလႆႈပႃးတြႃးဢထုၵႂႃႇ ၵူႈၶိင်ႇၶႃႈမိူဝ်းၼႃႈၼႆႉၵေႃႈ တိုၼ်းထွမ်ႇထမ်းတြႃးၸဝ်ႈငဝ်းသႅင် ၶွင်တေႃႇမူႇပႃးပုင်ႇၼႃး ထဝ်ႈၵႂၢမ်းၶႅင်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ၶျွတ်ႈၶိုၼ်ႈပုင်ႇၼႃးထဝ်ႈပေႃးၼႅင်ႈ။ ဢၼ်မိူဝ်ႈၶမ်းၸဝ်ႈႁေႃးတြႃးၵေႃႈ မႃးဝၢႆႇလင်သူ ဢထၢင်ႇယႂ်ႇတူဝ်ဝႃႈ ႁဝ်းၼႆႉမီးၺၢၼ်ႇလိူဝ်ပိူၼ်ႈသၢၼ်ထူး။ ၶမ်းၸဝ်ႈႁေႃးလွၼ်ႉထမ်းပရိၼ်ႇ လႆႈၶိုၼ်ႈထွမ်ႇၵႂၢမ်းၵူမ်ႈဝၢင်းႁူဝ် ၵႂၢမ်းၵူမ်ႈဝၢင်းႁူဝ်ၶႃႈၼေႃႈ။ ႁဝ်းၵေႃႈလုၵ်ႉဢဝ်ၼႆႉၵႂႃႇၼႃႈ ႁႂ်ႈၵၢမ်ႇၵႃႈၽုင်းယႂ်ႇၼမ်ပိူၼ်ႈပေႃးၵေႃႈ။ ပဵၼ်လုၵ်ႈတႆး ႁႂ်ႈမီးႁိတ်ႈမီးႁၢၼ် ထႅမ်ၵမ်းၶိူဝ်းႁဝ်း။ တေ သဵင်လူဝ်ႇဢွင်ႇ ၶိုတ်းၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင် လၢႆပိၼ်ႇလၢႆပၢႆ ႁူႉပၢႆမေႃပၢႆ ႁူႉပၢႆႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ပိတ်ႉၸေး ဢယေးယႂ်ႇၼႃႇၼႆလႄႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ လွင်ႈလိၵ်ႈလၢႆးတႆးႁဝ်း ဢမ်ႇဝႃႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ႁႂ်ႈၵၢပ်ႈပၢၼ်ၵဝ်ႇၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ႁႂ်ႈတူဝ်ႈတွၼ်းပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈဝိၼ်ႇဝၢႆႇ ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ဢဝ်ၸၢတ်ႈသႅင်တႆး မႃးပိုတ်ႇၽုၺ်ႇပျႃးၼႄပၼ်ၵၼ်ၶႃႈဢေႃႈ။ ၸွမ်းတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းၾဵတ်ႉပုၵ်ႉၵေႃႈယဝ်ႉ တၢင်းလႅင်းယူႇထုပ်ႉၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႉၼႆလႄႈ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ လႆႈထွမ်ႇယိၼ်းသဵင်ၵွင်သဵင်မွင်း ပီႈၼွင်ႉတႆးႁဝ်းၶႃႈ ယဝ်ႉၵေႃႈ လႆႈထွမ်ႇၸၢတ်ႈသႅင်တႆး ၼႂ်းသုၵ်ႉသိုၵ်ႉပိုၼ်း ဢွင်ႇပႅတ်ႇပိူင်ၼႃႇၶႃႈ။ ဢၼ်ၼႆႉၵေႃႈ ထႅင်ႈတွၼ်ႈၼိုင်ႈ ပုၵ်ႈၼိုင်ႈ ၼႂ်းၵၢပ်ႈပၢၼ်ပုတ်ႉထၵေႃးတမၽြႃး ဢွင်ႇပေႉ ပုင်ႇၼႃး တီႈပဵၼ်ပရပိုၵ်ႉ ပီႈၼွင်ႉႁဝ်းၶႃႈ ၵူၼ်းမိူၵ်ႈၵူၼ်းလိူင်ႇ ထၢၼ်ႇတၢင်းလဵၵ်ႉထိူမ်လူင် တေႃႇပုတ်ႉထၵေႃးတမၽြႃး ၵမ်းလိုၼ်းသုတ်းမႃး ၵေႃႈလႆႈ မၵ်းႁူမၵ်းတႃ ပွင်ႇၸႅင်ႈလႅင်းလီသေလႄႈ လႆႈယွၼ်းယူႇၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မိူၼ်ၼင်ႇၵၼ်ၶႃႈ ပုင်ႇၼႃးၼႆႉၼေႃႈ ပီႈၼွင်ႉႁဝ်းၶႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်တဵၼ်ႈ ပွင်ၶႅင်ပွင်မိုဝ်း ယေႃးမိုဝ်းၶိုဝ်းတၢင်ႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဵမ်မၼ်းၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃးလႄႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃး ၵူႈၸဝ်ႈၵူႈပႃး ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈၵေႃႈယဝ်ႉ ယွၼ်းၵူမ်ႈၵွမ်ႈၼွမ်းဝႆႈ ႁွတ်ႈၽႅဝ်ထိုင် ပႃႇရမီႇၶွင်သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃးသူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃးၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇ သြႃႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈ သုင်ပုင်ႇ ပေႇတၢင်ႇ သီႇပုင်ႇ သုတ်ႈသၢမ်ၵျၢမ်း ဝိၼေႇႁၵျၢမ်း ဢၽိထမ်ႇမႃႇ ၸဵတ်းၵျၢမ်း ပေႇၸထမ်ႇမ လေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုၼ်ႇ ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈ တင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမႃႇတေဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈၸဝ်ႈ ၵူႈပႃးမဝ်ႇၵႃး ၵဵဝ်ႇၸႃးၵုမ်ႇၶွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵမ်ႇမၵုင်ႇ တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈဢေႃႈ။ တီႈယူႇၼႂ်းလႅမ်ႈတဵၼ်း ဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈၸဝ်ႈႁဝ်းၶႃႈ တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းထိုင်ၵေႃႈယဝ်ႉ ဢမ်ႇတၼ်းလႆႈၽိတ်ႈပၢင်းထိုင်ၵေႃႈယဝ်ႉ ၼင်ႇၵၢင်ၸႂ်သၼ်ႇတႃႇၸဝ်ႈႁဝ်းၶႃႈ တီႈမီးတၢင်းမဵတ်ႉတႃႇတေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းၼႂ်းၶူင်းၵၢင်ၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵုတ်ႉတရႃႇ လႆႈပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈဝၼ်းမိူဝ်ႈၼႆႉ သၼ်ႇတႃႇၵၢင်ၸႂ်ဢလူဝ်ႇၽႂ်မၼ်း တီႈလႆႈၽိတ်ႈပၢင်းပူႇၸေႃႇတဵၼ်းၶွင်တႄႉတႄႉ မႃးၵူဝ်းၵွႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ်ဢလူဝ်ႇၽႂ်မၼ်းသေလႄႈ ၶႅၼ်းတေႃႈၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး လႆႈမျႃႉလႆႈထွၵ်ႈ မျွၵ်ႈပၼ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉၵေႃႈ ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်မိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႄႇဢဝ်ၼႆႉၵႂႃႇၼႃႈ ၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈပၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၽႆးၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵွႆႇၽႆးၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼႂ်းဝၼ်းသုတ်းသဵင်ႈ လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 4 လွင်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း၊ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ တေလႆႈထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃးၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တေလႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းဝၼ်းမိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ တႃႇလိူၼ် 4 ၼၼ်ႉ တေၵႂႃႇလပ်း လိူၼ် 4 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉ လပ်း 15 ၶမ်ႈ တေၵႂႃႇလပ်းယူႇၼႂ်းဝၼ်းတၼင်းလႃး ဝၼ်းၸၼ်တီႈ 8 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၸိူဝ်းၸႃႉပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼမ်ႉၵမ်ႈဢုၼ်ႇပိူဝ်ႉ ပိူၼ်ႈတေတႆႈပႅတ်ႈၵၼ်တင်းၼမ်ၶႃႈ။ ၸိူဝ်းၸႃႉပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၵူၺ်းၼႃႇ။ မိူဝ်ႈၼႆႉတႄႉ ပိူၼ်ႈတေသူးတွင်းတိူင်း ၼင်ႇႁိုဝ်ၼမ်ႉၵမ်ႇၵျူဝ်ႇၸတႃႇဝႃႇသၼႃႇ တေလႆႈႁိူဝ်ႈႁိူင်းပိူင်းသႂ်သေလႄႈ တေလႆႈႁူပ်ႉထူပ်းထုၵ်ႇၺႃး တေလႆႈၸၢမ်းၸေးၸိမ်ၸႂ် ငိုၼ်းၶမ်းပိတ်ႉၸေးၼမ်လိူင်ႇၵႂႃႇၼႃႈ သူးတွင်းတိူင်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇတီႈၶုမ်တီႈလုမ်သဝ်ၶႃႈ။ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢၼ်ၼႆႉငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ ယဝ်ႉဝၼ်းမိူဝ်ႈၼႆႉ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉၽဝ်ႁႆႈၽဝ်ၼႃး ၽဝ်ထၢၼ်ႇၽဝ်ထုၼ်း ဢမ်ႇလီႁဵတ်းၼေႃႈ။ မိူင်းမူဝ်းၼႃႇယဝ်ႉၶႃႈ မၼ်းမႆႈၼႃႇယဝ်ႉၼေႃႈ။ ႁဝ်းၵူၼ်းလႄႈၵူၼ်းၼင်ႇၵၼ် ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉၶႃႈ။ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ ၸႃႉၸိူဝ်းၼႆႉငိူင်ႉဝႄႈ။ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၵႅတ်ႇၼမ်ႉၶဝ်ႈၼႃး တေဢဝ်ၼမ်ႉလုပ်ႇၼႃး လႆႈလီၶႃႈ ပီႈၼွင်ႉႁဝ်းၶႃႈ။ သိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈၵေႃႈၵႆႇမဵဝ်းလဵဝ်။ ၼႂ်းဝၼ်းမိူဝ်ႈၼႆႉ တေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ဝၼ်းမိူဝ်ႈၼႆႉၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽြႃးတေသင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇသမႃးၶႃႈ။ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃးယၢမ်း တေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်း တီႈႁဝ်းယၢမ်ႈပွႆႇၵူႈပွႆႇႁိမ်ၵႂႃႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တၢင်းၵဵဝ်ႇၸႃးႁဝ်း တေလႆႈၸဵဝ်းဢွင်ႇ ပီႈၼွင်ႉႁဝ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႇတိူၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶၢႆႉၶပ်ႉၶူဝ်းၵုၼ်ႇၵေႃႈ လႆႈလီၼႃႇၼေႃႈ။ ၶႂၼ်ၽႂ်ပၢႆးဝၼ်းမိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်ဢႃႇလူး လွင်ႈၼႆႉလႆႈလီၶႃႈ။ ဝၼ်းမိူဝ်ႈၼႆႉ တႆႇတိူၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ပူႇႁူဝ်ၶၢဝ်ၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈလီၶႃႈ။ ဝၼ်းမိူဝ်ႈၼႆႉ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်သၢႆႉ ၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈတေႃႉငိုၼ်းၶမ်း ပိတ်ႉၸေးၵေႃႈယဝ်ႉ လူတ်ႉလႃးၵႃးၶီႇၵေႃႈယဝ်ႉ လႆႈသိုဝ်ႉတီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ ၸူမ်းသိူဝ်းၸွမ်းၶႃႈ။ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇၵၼ် ပေႃးယူႇၼႂ်းၵႄႈၵၢင်ဝဵင်းၵဵင်းမႆႇ တေပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေဝႆႉတႆႈပႅတ်ႈ ၼႂ်းဝၼ်းလိူၼ် 4 လပ်း တႆႈဢဝ်ၼႂ်းဝၼ်းလိူၼ် 5 မႂ်ႇ ၶိုၼ်ႈ 1 ၶမ်ႈ တႃႇတီႈတေပူႇၸေႃႇၵူဝ်းၵႆႇတႆႈ ၼႂ်းဝၼ်းသၢင်းၵျၢၼ်ႇတူၵ်း ၼႂ်းဝၼ်းသၢင်းၵျၢၼ်ႇႁူင်ႈ ၼႂ်းဝၼ်းသၢင်းၵျၢၼ်ႇလွင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ဝၼ်းၼၼ်ႉတေပဵၼ်ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလွင်ႈ ဝၼ်းၼၼ်ႉပိူၼ်ႈတေတႆႈပႅတ်ႈၵၼ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ ႁဝ်းၼပ်ႉယမ်ပုတ်ႉထသႃႇသၼႃႇၸွမ်းၵၼ် ပိူၼ်ႈတေတႆႈပႅတ်ႈၵၼ်တင်းၼမ်။ ယဝ်ႉၵေႃႈ ဝၼ်းသၢင်းၵျၢၼ်ႇၶိုၼ်ႈ တေပဵၼ်ဝၼ်းတီႈ 16 ပီႈၼွင်ႉႁဝ်းၶႃႈ။ သိုဝ်ႈတၢင်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 16 ၶႃႈ။ ပေႃးပဵၼ်လိူၼ်ပီႈၼွင်ႉတႆးႁဝ်း သၢင်းၵျၢၼ်ႇၶႃႈ ပီႈၼွင်ႉႁဝ်းၶႃႈ မွင်းပီ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇၶိုၼ်ႈ တေၺႃးလိူၼ် 5 မႂ်ႇ မွင်းပီ တေၺႃးလိူၼ် 5 လွင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပီၼႆႉ သၢင်းၵျၢၼ်ႇလွင်ႈ လွင်ႈၺႃးယူႇ လိူၼ် 5 မႂ်ႇ ၶိုၼ်ႈ 5 ၶမ်ႈ ယဝ်ႉၵေႃႈ သၢင်းၵျၢၼ်ႇၶိုၼ်ႈ တေၶိုၼ်ႈၼႂ်းဝၼ်းဢၢင်ႇၵႃႇတီႈ 16 ၵႂႃႇသိုဝ်ႈတၢင်းလိူၼ် 5 မႂ်ႇ ၶိုၼ်ႈ 8 ၶမ်ႈ ၺႃးဝၼ်းသိၼ်ဝၼ်းၽြႃးၶႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉသၢင်းၵျၢၼ်ႇတေၶီႇႁၢင်ႈမႃး တေႁေႃးၼႄပၼ်ၶႃႈ မိူဝ်းၼႃႈ ပႂ်ႉထႃႈထွမ်ႇငိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇဢၼ်ဝႃႈၼၼ်ႉ မီးဢႃႇၼႃႇၼိူဝ်ၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၵွပ်ႈပိူဝ်ႈဝႃႈ သၢင်းၵျၢၼ်ႇတေမႃးလႅၵ်ႈလၢႆႈၵၼ်ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈတေလႅၵ်ႈလၢႆႈပီၵေႃးၸႃႇ မိူဝ်ႈလဵဝ် ပဵၼ်ပီပၢင်တၢႆး ပဵၼ် 1385 ၶူႈ တေလႅၵ်ႈလၢႆႈၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ် တေပဵၼ် 1386 ၶူႈ။ ယဝ်ႉၵေႃႈ တေလႅၵ်ႈလၢႆႈတူဝ်ပိုင်ႈတူဝ်ဢိင် ၼၵႃးတေမႃးတၢင်ႇတႅၼ်းတီႈ ၼၵႃးယႂ်ႇ ပီႈၼွင်ႉ ငူးယႂ်ႇၼေႃႈ ၼၵႃးငူးယႂ်ႇ တေမႃးတၢင်ႇတႅၼ်းတီႈ တေမႃးလူလွမ်လုမ်းလႃး ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ပဵၼ်ၼင်ႇၼႆၶႃႈ။ ပေႃးပဵၼ်ပုတ်ႉတႁူး ဝၼ်းပုတ်ႉတီႈ 17 ဝၼ်းၼၼ်ႉတေပဵၼ်ဝၼ်းပၢၵ်ႈပီ ဝၼ်းႁူဝ်ပီ ပီႈၼွင်ႉႁဝ်းၶႃႈ။ ယဝ်ႉပီၼႆႉ မီးဝၼ်းၼဝ်ႈ 2 ဝၼ်းၼေႃႈ ပီႈၼွင်ႉႁဝ်းၶႃႈ တွင်းဝႆႉႁႂ်ႈလီလီၶႃႈ။ ဝၼ်းၼဝ်ႈ တေလႆႈမီးတၢင်းၽင်ႉသတိ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယႃႇပေလႆႈၽိတ်းပိူင်ႈႁိူင်ႈၵိူင်း ၼႂ်းပိၼ်ႇၸသီႇလႁႃႈပႃးသေလႄႈ ယႃႇပေလႆႈၽိတ်းပိူင်ႈႁိူင်ႈၵိူင်း ၼႂ်းမၢႆမီႈဝၢၼ်ႈမိူင်း ၼႂ်းသွင်လုၵ်ႈဝၼ်းၼႆႉ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ဝၼ်းတၼင်းလႃႇ ဝၼ်းၸၼ်တီႈ 15 လိူၼ် 5 မႂ်ႇ ၶိုၼ်ႈ 7 ၶမ်ႈ လိူၼ် 5 မႂ်ႇ ၶိုၼ်ႈ 6 ၶမ်ႈ 14 ၼၼ်ႉ ၶိုၼ်ႈ 6 ၶမ်ႈ 15 ၼၼ်ႉ ၶိုၼ်ႈ 7 ၶမ်ႈ ဝၼ်းၽိတ်ႉၼၼ်ႉ သွင်လုၵ်ႈဝၼ်းၼႆႉ ႁႂ်ႈမီးတၢင်းၽၢင်ႉသတိ ၼႂ်းလိူၼ်ႁူၺ်ႇတီႈသီႇ ယႃႇပေႁႂ်ႈႁဝ်းလႆႈၽိတ်းပိူင်ႈႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃး ပႃႇဢၵမ်ႇမုသု ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၶႃႈၼေႃႈ။ မၼေႃးၵမ်ႇဢပျတ်ႈ ၵၢင်ၸႂ်ႁဝ်း ပိင်ႇၺႃႇၺၢၼ်ႇႁဝ်း ယႃႇပေမီးၸႂ်ၶႂ်ႈႁႅမ်ၶႂ်ႈငႅၼ်း ၶႂ်ႈယႃႉၶႂ်ႈတဝ်ႇ ၶႂ်ႈၵဝ်းႁင်းၽႂ်။ ၵႃႇယၵမ်ႇႁဝ်း တိၼ်မိုဝ်းႁဝ်း ၵိရိယႃႇတၢင်းပဵၼ်ၵူၼ်းႁဝ်း 32 ယိူင်ႈ 32 ပိူင် ယႃႇပေလႆႈၵႂႃႇထုပ်ႉပေႃႉႁႅမ်ငႅၼ်းတေႃႇၽႂ်လႂ်။ မီးလုၵ်ႈလၢင်းလုၵ်ႈလၢၼ်ၵေႃႈ သင်ႇသွၼ်သုင်းမႃႉ ဢေႃးဝႃႇတ လူလွမ်လုမ်းလႃးၵၼ်ႁႂ်ႈလီလီ။ ဝၸီႇၵမ်ႇၵေႃႈ ယႃႇပေလႆႈၸႂ်ႉဝႃႇၸႃႇၼမ်ႉၵႂၢမ်း ၵႂႃႇဝႃႈ ၵႂႃႇထႃႉ ၵႂႃႇယႃႉ ၵႂႃႇၵဝ်း ၸဵမ်ၵူၼ်းလီၵူၼ်းလဝ်း ႁဵတ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ႁဵတ်းႁႂ်ႈပိူၼ်ႈလႆႈသုမ်းၸိုဝ်ႈသဵင် ၸႃႉၸိူဝ်းၼႆႉ ဢမ်ႇလီႁဵတ်းၼေႃႈ။ ယႃႇပေလႆႈၽိတ်းပိူင်ႈလႃးလႃး။ ၽႂ်လႂ်ၽိတ်းပိူင်ႈႁိူင်းၵိူင်းၵႂႃႇ ၺႃးဝၼ်းၼဝ်ႈ ၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉ ပၢၼ်ပဵၼ်ၵူၼ်း 365 ဝၼ်း ပီတင်းပီ လိူၼ်တင်း 12 ႁူၺ်ႇ ႁဵတ်းဢမ်ႇတေႃႈၵေႃႈဢမ်ႇမၢၼ်ႈ သၢင်ႈဢမ်ႇတၼ်းယၢၼ်ၶိုၼ်ႈ ၵွပ်ႈပိူဝ်ႈၵႂႃႇႁိူင်းပိူင်း ၼႂ်းဝၼ်းၼဝ်ႈ ၵူႈမဵဝ်းမဵဝ်းမၼ်းၵေႃႈ ၼဝ်ႈယူႇၼင်ႇၼၼ်ၼႃႇ ဢမ်ႇမီးၵႃႈၶၼ်တၢၼ်ႇၽူဝ်း ၼၼ်ႉၼေႃႈ ပိူၼ်ႈလႄႇၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းၼဝ်ႈ မီးသွင်ဝၼ်းၶႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၼႂ်းဝဵင်းၵဵင်းမႆႇၶႃႈ တီႈတေတႆႈပႅတ်ႈၵၢၼ်လိူၼ်သီႇလပ်း တႆႈဢဝ်လိူၼ်ႁႃႈမႂ်ႇၼိုင်ႈၶမ်ႈ တီႈတေၵူဝ်းၵႆႇတႆႈ ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈ ၼႅတ်ႈပုၵ်ႉၸေႃႇမႃးဝႆႉၶႃႈ။ ဝဵင်းၵဵင်းမႆႇ တေၵိုၼ်းၶိုၼ်ႈတိၵ်းတိၵ်းဢေႃႈၶႃႈ။ တေႃႇမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵႂႃႇ မွင်ၵေႃႉပိူၼ်ႈတေမႃးႁိူၼ်းၼွၼ်းတၢင်း မႃးလႄႇႁႃပေႃႈႁႃမႄႈ မႃးၸႂ်းႁႃပေႃႈႁႃမႄႈ ၸႃႉၸိူဝ်းၼႆႉ ပၢႆဢမ်ႇပေႃးၸိူဝ်းၸႃႉႁဝ်းၶႃႈ မီးလုၵ်ႈလၢင်းလုၵ်ႈလၢၼ်ယူႇယၢၼ်ၵႆ ပီႈၼွင်ႉတၢင်းၵဵင်းမႆႇ တၢင်းမိူင်းၽၢင်ဝႃႈ မႄႈဢၢႆႇတႃႈတွၼ်းဝႃႈ ပီႈၼွင်ႉတၢင်းဝဵင်းႁႅင် ပဵင်းလူင် လၵ်းတႅင်ႇဝႃႈ ပီႈၼွင်ႉတၢင်းမႄႈသၢႆဝႃႈ တႃႈၶီႈလဵၵ်းဝႃႈ တၢင်းမႄႈႁွင်ႈသွၼ်ဝႃႈ မိူင်းပၢႆး ပၢင်မၢၵ်ႇၽႃႉ တၢင်းၼိူဝ်လွႆဝႃႈ တၢင်းဝဵင်းၶုၼ်ယူမ်းဝႃႈ ၸိူဝ်းၸႃႉယူႇယၢၼ်ၵႆ လုၵ်ႈလၢင်းလုၵ်ႈလၢၼ် ၶဝ်လုၵ်ႉဢွၵ်ႇတႃႈပႆတၢင်း တႃႇတီႈတေပဵၼ်ပွၵ်ႈမႃးႁႃပီႈႁႃၼွင်ႉ ႁႃပေႃႈႁႃမႄႈ မႃးယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇပေႃႈထဝ်ႈမႄႈထဝ်ႈ ၽွင်းယၢမ်းသွင်သၢမ်ပီပူၼ်ႉမႃး ၺႃးယေႃးၵႃႇ ၶူဝ်ႇရူဝ်ႇၼႃႇ ၵႃႇလယႃႉတဝ်ႈၵဝ်ႇ ႁဵတ်းႁႂ်ႈဢမ်ႇလႆႈမႃးယွၼ်းၵၼ်ႇတေႃး ႁဵတ်းႁႂ်ႈဢမ်ႇလႆႈမႃးသိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ပွႆးၵၼ်ႇတေႃးလိူၼ်ႁႃႈ ပွႆးသွၼ်ၼမ်ႉလိူၼ်ႁႃႈ မိူဝ်ႈလဵဝ် ၵူႈမဵဝ်းမဵဝ်း တေလီၶိုၼ်ႈယဝ်ႉၼႆလႄႈ လုၵ်ႈလၢင်းလုၵ်ႈလၢၼ် တေပဵၼ်ပွၵ်ႈမႃးထိုင်ႁိူၼ်းထိုင်ယေး ၵႂႃႇလွတ်ႈၽေးလွတ်ႈလၢင်ႇ မႃးၼိူဝ်လိၼ် မီးၼိူဝ်ၵၢင်ႁၢဝ်ၵေႃႈယဝ်ႉ တေၵႂႃႇတႃႈပႆတၢင်း တၢင်းၼိူဝ်ၼမ်ႉၵေႃႈယဝ်ႉ ႁႂ်ႈလုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ပေႃႈႁဝ်းမႄႈႁဝ်းၼႄႇ ယႃႇတိၵႃႇ ၸိူဝ်းၸႃႉ လုၵ်ႉဢွၵ်ႇတႃႈပႆတၢင်းၵႆၼၼ်ႉ လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ႁႂ်ႈႁဝ်းၶႃႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ် ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 8 ၼႂ်းလိူၼ်သီႇလပ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၶဝ်ၶႃႈ ႁႂ်ႈၶဝ်ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ ၵႂႃႇငၢႆႈမႃးလူမ် ၼႂ်းပၢၼ်ပဵၼ်ၵူၼ်း မႃးဢဵၼ်ဢၢၼ်းတီႈတေမႃးႁႃပေႃႈႁႃမႄႈ ႁႃပီႈႁႃၼွင်ႉ ၶႅၼ်းတေႃႈ ႁႂ်ႈလႆႈမႃးၵိၼ်ၶဝ်ႈယူႇလူၺ်ႈၵၼ် လႆႈမႃးမူၼ်ႈမႃးပျေႃႇ မႃးယႅၵ်ႉတူၺ်းၼႃႈၵၼ် ဢုပ်ႇလၢတ်ႈတွင်ႈထၢမ် တၢင်းပဵၼ်ယူႇ တၢင်းယူႇလီ တၢင်းမၢၵ်ႈမီး လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈလုၵ်ႈလၢင်းလုၵ်ႈလၢၼ်ၵၼ်။ ထိုင်ၽွင်းယၢမ်းၶဝ်တေပဵၼ်ပွၵ်ႈမိူဝ်းတီႈၼႃႈၵၢၼ်ၵေႃႈ ႁႂ်ႈၶဝ်လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ တႆႈပၼ်ဝၼ်းလိူၼ်သီႇလပ်း တၼင်းလႃႇ ဝၼ်းၸၼ်ထီႉ 8 ၼႆႉၶႃႈ ပီႈၼွင်ႉႁဝ်းၶႃႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၵေႃႈ ၵႂႃႇပုၵ်ႉၸေႃႇၼႂ်းဝဵင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ တီႈပိူၼ်ႈမီးလေႃႉမႃႉၼေႃႈ။ တၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႉဢေႃႈ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈၼေႃႈ တီႈႁိူၼ်းၶွင်ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်း တီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၶႃႈၼေႃႈ။ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႉၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ဝၢၼ်ႈႁိမ်းဝၢင်း ပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ်ၼေႃႈ။ ဢမ်ႇၼၼ် တၢင်းၸွမ်တွင်း တေၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃ သေးယူင်ႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၼိူဝ်လွႆ ဢိၼ်းထၼူၼ်းၼႆႉ ပီႈၼွင်ႉတၢင်းမႄႈၸႅမ်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၼႃးၸွၼ်း မႄႈမႃးလႆး ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇတီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ၊ တၢင်းမႄႈတႅင် ၶဝ်လႆႈမႃး 7 ပီ ပေႃးၸေးလေး ပႅတ်ႈလၢႆမႃးပဵၼ် 3 ပီ 4 ပီပၢႆ ပေႃးၸေးလေး ၽိူဝ်ႇၽိူဝ်ႇတေလႆႈပုၵ်ႉၸေႃႇၵူဝ်းၵွႆႇ တႆးၵေႃႉတႆးသေ သျႄးမႃးပၼ်ၶႃႈ။ လႆႈထွမ်ႇလႆႈယိၼ်းယဝ်ႉၵေႃႈ ၶိုင်ပွင်ၵျၢင်ႉၵမ် ၼပ်ႉယမ်ၵႂႃႇၸွမ်း လႆႈၵႃးမႂ်ႇဢေႃႈ။ မိူဝ်ႈၽုၵ်ႈၼႆႉၶႃႈ တေဢွၵ်ႇ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် တၢင်းမႄႈလိမ်းမႄႈတႅင်ၼႆႉ ဢမ်ႇလႆႈၵႂႃႇပုၵ်ႉၸေႃႇၵႆယဝ်ႉၼေႃႈ၊ ၵႂႃႇပုၵ်ႉၸေႃႇတီႈဝၢၼ်ႈၵျေႃႇလီႇ တီႈႁိူၼ်းပေႃႈလဵင်ႉတွင်ၶႃႈၼေႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလီႇ ပူၼ်ႉၾႆးလႅင်ၽႅပ်ႉမႅပ်ႈတီႈၵျေႃႇလီႇ ၵႂႃႇဢိတ်းလဵဝ်ၶႃႈ။ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၵေႃႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၶဝ် ပေႃႈၸေးလေးပၢၼ်ၵဝ်ႇ ၼွင်ႇတႃႉမႆႈၸႂ် ၸွမ်းၼၢမ်ႇတၢၼ်ႇၼၼ်ႉၵေႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉ ၼွင်ႉယိင်းၼွင်ႉၸၢႆး ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၼႄႇ ဢမ်ႇၼၼ် ႁဝ်းၶႃႈ ႁူႉပွင်ႇၸႅင်ႈလႅင်းလီ ၼႂ်းၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇ တူဝ်ၸဝ်ႈၵဝ်ႇဝႃႈ ၵဝ်ၼႆႉ ပေႉၵၢမ်ႇႁၢႆႉၼႃႇၼေႃႈ။ ႁဵတ်းၵေႃႈဢမ်ႇတေႃႇ ၵေႃႇၵေႃႈဢမ်ႇမၢၼ်ႇ သၢင်ႈၵေႃႈဢမ်ႇတၼ်း ယၢၼ်ၵေႃႈဢမ်ႇၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် မိူၼ်ၼင်ႇပိူၼ်ႈႁေပွၵ်ႈ လူင်းဢလၢင်းႁႅင်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ၽူဝ်ၵေႃႈဢမ်ႇႁၵ်ႉ မေးၵေႃႈဢမ်ႇပႅင်း ၶမ်ႈၶိုၼ်းဝၼ်းလႅင်းမႃးၵေႃႈ ပေႃးဢမ်ႇမီးတၢင်းမူၼ်ႈတၢင်းပျေႃႇ မိူၼ်ၼင်ႇပိူၼ်ႈလႆႈႁေပွၵ်ႈ ၵေႃႈပွင်ႇဝႃႈ ၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း မၼ်းတိုၵ်ႉဝဝ်ႈ မၼ်းတိုၵ်ႉမွင်ယူႇ။ တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ လႆႈၸွၼ်ၵိၼ်ၸွၼ်ယူႇ လႆႈၸိူဝ်းၵိၼ် ႁိမ်ပီႈႁိမ်ၼွင်ႉထႅင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ထိုင်ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း ပေႃးလိူၼ်လပ်းမႃး ပိူၼ်ႈထိုင်လႄႇၵၼ် တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် လႄႇၵၼ်ၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် သၢႆလူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇ တႃႇၵူၼ်းၼႂ်းမိူင်းၶူင်းၵၢင် လႆႈပုၵ်ႉၸေႃႇၵူဝ်းၵွႆႇယဝ်ႉ။ ႁဝ်းၶိုၼ်ႈယႂ်ႇမၼ်ႈၵိုမ်း မၢၵ်ႈမီးတူဝ်ႈတွၼ်းယဝ်ႉ ဢမ်ႇလႆႈၶိုၼ်းမႃး ယုပ်ႈယွမ်း ဢမ်ႇၶိုၼ်းႁႂ်ႈၽႂ်လႂ်လႆႈမႃးႁုပ်ႈသိမ်း ဢဝ်ငိုၼ်းၶမ်းပိတ်ႉၸေးႁဝ်းၶိုၼ်း။ ဢၼ်ၼႆႉပဵၼ်သၢႆတၢင်းၶိုၼ်ႈယႂ်ႇမၼ်ႈၵိုမ်း ၶွင်ၸိူဝ်ႉၶိူဝ်းၶွင်ၽႂ်မၼ်း ၽႃႇသႃႇၶွင်ၽႂ်မၼ်း ပဵၼ်ပုၼ်ႈၽွၼ်းလီ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတႆး လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇ။ မိူၼ်ၼင်ႇမိူဝ်ႈလဵဝ်ၼႆႉ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ယူႇၼႂ်းပီပၢင်တၢႆးယူႇၼႆႉ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ဢၼ်ၼႆႉၵေႃႈ တေသုတ်းသဵင်ႈၼႂ်းဝၼ်းၸၼေႇ ဝၼ်းသဝ် တီႈ 13 ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ၼၼ်ႉၶႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ၼၵႃး ငူးယႂ်ႇၵေႃႈ တေမႃးတၢင်တႅၼ်း ၼႂ်းဝၼ်းပုတ်ႉ ၼႂ်းဝၼ်းဢၢင်ႇၵႃႇ တီႈ 16 ၼႂ်းလိူၼ် 5 မႂ်ႇ ၶိုၼ်ႈ 8 ၶမ်ႈၼၼ်ႉၶႃႈ ၼၵႃးၸင်ႇၵွႆႈမႃး။ ပေႃးၸိူင်ႉၼင်ႇၼၼ် ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီၼၵႃးၼႆၵေႃႈ တေပဵၼ်ပီမႃႉၶၢမ်ႇ ၶွင်ၵူၼ်းၵိူတ်ႇပီမႃ ပီငူးယႂ်ႇ ၵေႃႈပီၼၵႃးၼၼ်ႉၼေႃႈ။ ယဝ်ႉၵေႃႈ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉ မီးတၢင်းၽင်ႇသတိ ႁႂ်ႈယႂ်ႇယႂ်ႇၼမ်ၼမ်။ ၼွင်ႉယိင်းၼွင်ႉၸၢႆး ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၵေႃႈလႆႈတႅၵ်ႇယၢႆႉယုင်ႈယၢႆႉတေႃႇၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်လပ်းၼႆႉ ပုၵ်ႉၸေႃႇတႆႈပႅတ်ႈၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လႆႈၵဵပ်းၼႂ်းလိူၼ်သီႇမူၼ်း ၸုၵ်းမုၼ်းပဝ်ႇၶႃႇထႃႇ သၢင်ႈၸႂ်ၶဝ်ႈသိမ်ႇဝႃႇ 3 လိူၼ် ၸင်ႇၵွႆႈႁႂ်ႈပီႈၼွင်ႉတႆးလႆႈၼပ်ႉယမ် ပုၵ်ႉၸေႃႇၵူဝ်းၵွႆႇ ပဵၼ်ၶွင်တီႈမီးမင်ႇၵလႃႇ တီႈမီးၵႃႇထႃႇ မီးဢၸရိယႃႇ ၸုၵ်းမုၼ်းပၼ်ယဝ်ႉ ၽိတ်ႈပၢင်းမႃး တွၼ်ႈပၼ်ၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ႁဝ်းၵႂႃႇပုၵ်ႉၸေႃႇတီႈလႂ် တေလႆႈမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း မၢၵ်ႇၶွၼ်မၢၵ်ႇႁၢၼ်လႆႈၸုၵ်းမုၼ်းယဝ်ႉ ပဵၼ်မၢၵ်ႇၶွၼ်ၵဵပ်းၼႂ်းလိူၼ်သီႇမူၼ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃး ပုၵ်ႉၸေႃႇလႆႈတီႈမိူင်းငၢႆး တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး။ သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်ႇၵိုၼ်ႇၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼႆႉဢေႃႈ။ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်း ထမ်ႈၵဵင်းလၢဝ် ဝဵင်းၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸွတ်ႇၵူဝ်းၵႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းပဵင်းလူင်လၵ်းတႅင်ႇ ၵေႃႈယူႇတီႈသႅင်ႇၸိၼ်ႉၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃႇ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပေႃးတေတႆႈၵၢင်ၼႂ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇမိူဝ်ႈၼႆႉ မွင်ၵေႃႉ တိုၵ်ႉပုၵ်ႉၸေႃႇမႃး ဢမ်ႇတၼ်းလႆႈတႆႈ ၸႃႉၸိူဝ်းၼႆႉ တႆႈမိူဝ်ႈၽုၵ်ႈၶႃႈ။ ၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မူၼ်ႈတူၼ်ၸႂ်ပၼ် ဢဝ်ၸၢတ်ႈပျႃးၼႄပၼ်ထႅင်ႈၼိုင်ႈပုၵ်ႈၶႃႈ။ ၼမ်ႉႁႆႈၼမ်ႉတိူင်း ၽူႈၶႅၼ်ႇၽူႈလူင်ႉ လႅၼ်ႈတၢင်းပၢင်လူင်ၶႃႈ။ သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵႂႃႇၼႆႉ သီႇတႃႇယေႇ တေႇယိင်း တိင်ႇၼွင်ႇ။ ၵႂႃႇၼႆႉ သီႇတႃႇယေႇ တေႇယိင်း တိင်ႇၼွင်ႇ။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၼမ်ႉ ၼႂ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်သေလႄႈ ၸွႆႈၵၼ်သိုပ်ႇသၢၼ် တိုဝ်ႉၵမ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးလႄႈ လႆႈပႃးၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵၢႆႇတႆႈ ပဵၼ်ပုၼ်ႈၽွၼ်းလီ တေႃႇလုၵ်ႈတေႃႇလၢင်း တေႃႇတႆးၵေႃႉတႆးသေလူး။ ပေႃးၶႂ်ႈလႆႈၵူႈၵၢႆႇတႆႈယဝ်ႉ ၶႂ်ႈလႆႈယူႇလီမၢၵ်ႈမီး ဢမ်ႇႁူပ်ႉထူပ်းၽေးၶဵၼ် ဢၼ်ႇတရႄႇ တေတင်ႈၵေႃႇတင်ႈလွင်ႈလႂ် ႁၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၶိုၼ်ႈယႂ်ႇမၢၵ်ႈမီး ၸူမ်းသိူဝ်းၼႃႇၶႃႈ။ မိူၼ်ၼင်ႇၵူႈမိူဝ်ႈၵူႈဝၼ်း မွင်တီႈမွင်တၢင်း ၽူႈလႂ်မီးၵၢမ်ႇႁၢႆႉၵေႃႈ တိုၵ်ႉၺႃးပိူၼ်ႈၶီႇၼဵၵ်းတဵၵ်းတဵင်ယူႇ ပီႈၼွင်ႉႁဝ်းၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈၶႃႈ။ လမ်းၵဵၼ်ၵၼ် မိူၼ်ၼင်ႇပိူၼ်ႈလမ်းဝူဝ်းၶဝ်ႈၶွၵ်ႈၼႆႉ မွင်တီႈမွင်တၢင်း ဢေးလူၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၶႂ်ႈပီႈၼွင်ႉတႆးႁဝ်းၶႃႈ မီးပိင်ႇၺႃႇၺၢၼ်ႇ မီးတၢင်းၶႅၼ်ႇလူင်ႉလႅၼ်ႇသေလႄႈ မီးတၢင်းလွတ်ႈလႅဝ်း တၢင်းပၢႆးဝူၼ်ႉ တၢင်းႁဵတ်း တၢင်းယူႇ တၢင်းၵိၼ် ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်ၶႃႈ ႁႂ်ႈလုၵ်ႈလၢင်းပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇၵၼ် မေႃယူႇၵႂႃႇၼႂ်းၵမ်ႇၽႃႇ ဢမ်ႇလႆႈပႂ်ႉထႃႈႁႂ်ႈၽႂ်မႃးၸွႆႈထႅမ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼၼ်ႉ မေႃႁဵတ်းႁၢင်ႈသၢင်ႈပွင် ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းယိူၼ်ႉၵၼ်ႈ တၢင်းႁတ်းႁၢၼ်တူဝ်ၸဝ်ႈၵဝ်ႇ ၶိုင်ပွင်လဵင်ႉတွင်ႉလဵင်ႉၼႃ ႁိူၼ်းလဵင်ႉလုၵ်ႈလၢင်းလုၵ်ႈလၢၼ်ၵႂႃႇ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မႄႈသၢႆတႃၶီႈလဵၵ်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယၢၼ်ၵႆဢိတ်းၼိုင်ႈၼႆၵေႃႈ ယႃႇပေထၢင်ႇလဵၵ်ႉၼေႃႈ။ ထိုင်ဝၼ်းတီႈတေတႆႈမႃး ၵိုင်ႇၵၢင်ႇၵလိူတ်ႈၵလၢတ်ႈၵႂႃႇ ၵူၼ်းၵေႃႈၵိုၼ်း ၵႃးၵေႃႈၵိုၼ်း ၵူၼ်းၵေႃႈၼမ်ၶိုၼ်း ႁူဝ်ႈ ၽိူဝ်ႇတေၵႂႃႇထိုင် တဵၼ်းမူတ်းပႅတ်ႈ သဵင်ႈပႅတ်ႈၸႃႉ ၸိူဝ်းၼႆႉၵေႃႈ ယႃႇပေလိုမ်းၶႃႈ ၼႅတ်ႈပုၵ်ႉၸေႃႇမႃးဝႆႉၼေႃႈ။ မႄႈသၢႆတႃၶီႈလဵၵ်းၵေႃႈ တီႈႁိူၼ်း မႄႈပႃႈဢူႈလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီး သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵျူဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ တီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်ႈၵေႃႈ တီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂႃႇပုၵ်ႉၸေႃႇလႆႈတီႈ လဵၼ်ႇႁႃႈၸၵ်းသၢၼ်ၶႃႈၼေႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ သႅင်ႇၼမ်ႉမၼ်းယူႇၽၢႆႇသၢႆႉမိုဝ်း လဵၼ်ႇႁႃႈၸၵ်းသၢၼ်ယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး ဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝၢၼ်ႈလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းလုၵ်ႈဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႈၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႈၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ လွင်ႈသီၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႈၵၼ်ငိူင်ႉဝႄႈသီ သွမ်ႇထဝ်ႈသွမ်ႇၼုမ်ႇၶႃႈ။ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တူဝ်းတွၼ်းၵႂႃႇၼႃႈ လႄႈၵၼ်သုင်းသွင်ႇၸႂ်ႉ ၸဵမ်ဢၼ်ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ လူတ်ႉလႃးၵႃးၶီႇ လႄႈၵၼ်ၸႂ်ႉသုင်းသွင်ႇသီလႅင်။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တီႈႁွမ်ပွင်းၼမ်လိူင်ႇလႆႈ လႄႈၵၼ်သုင်းသွင်ႇၸႂ်ႉသီၶၢဝ် သီၶၢဝ်ထဝ်ႈသီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႈၵၼ်သုင်းသွင်ႇၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ သီၶမ်း ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇဢိူင်ႇ ပူင်ယၢင်ၶူၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၼေႃႈ။ ၼုင်ႈၶူဝ်းလဵင်းသီၶွင်ႇ သီၶဵဝ် သီလိူင် သွမ်ႇထဝ်ႈသွမ်ႇၼုမ်ႇ မူၼ်ႇထဝ်ႈမူၼ်ႇၼုမ်ႇ သီတီႈမၼ်းႁိူဝ်ႈႁိူင်းပိူင်းသႂ် ဢမ်ႇၸႂ်ႈသီလႅင်ယဝ်ႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ၼွၼ်းလူင်းတီႈၼွၼ်းႁေ ၵႅပ်ႉၼိုင်ႈယဝ်ႉၵေႃႈ ၸင်ႇၵွႆႈလုၵ်ႉဢွၵ်ႇႁိူၼ်းၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်း ပိူၼ်ႈလႆႈမႃးၵူႈပၢတ်ႈၼေႃႈ။ ပိူၼ်ႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ၶွင်တႄႉတႄႉ မီးတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈ တီႈႁိူၼ်းသီသဝၢႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ် ယူႇတီႈၼႃႈၵျွင်းဝတ်ႉၼမ်ႉႁူး တၢင်းၵႂႃႇလီႇဝၢၼ်ႈၶႄႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်း တေၵႂႃႇပုၵ်ႈၸေႃႇမႃးဝႆႉပႃး ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈၶႃႈ။ ပီႈၼွင်ႉဝဵင်းၵဵင်းမႆႇၵေႃႈ တေၵႂႃႇၵျွင်းၵႂႃႇ ႁဵတ်းၵၢၼ်လီၵွင်းမူးၵုသူဝ်ႇပႃး ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼၼ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 1 ဝၼ်းတဵင်ႇငဝ်း ၶဝ်ႈၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 4 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၶႃႈ မိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈပႃး ပီႈၼွင်ႉႁဝ်းၶႃႈၼေႃႈ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈၼေႃႈ လႆႈလိူဝ်လႆႈၶိုတ်းၵေႃႈၼႆႉ ပုၵ်ႈၸေႃႇမႃးဝႆႉဢွၼ်တၢင်း ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉလၼ်ႈ ၸႃႉၸိူဝ်းၼႆႉၼေႃႈ သီႇပေႃႉ ၸႃႉၸိူဝ်းၼႆႉ ပုၵ်ႈၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတဵမ်လီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉၼမ်လူင် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈ ဢမ်ႇလီတေၸႃႉ မၼ်ႈၵႅၼ်ႇၵၼ် ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းလႃႈလႃႈ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ဢမ်ႇလီႁဵတ်းၼေႃႈ။ ယဝ်ႉၵေႃႈ ပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉၼေႃႈ။ ယွၼ်းတၢင်းၸွႆႈထႅမ် ၽွႆႇတေႃႇၽူႈယႂ်ႇၵူၼ်းလူင်ၵေႃႈ ဢမ်ႇလီၶႃႈ မိူဝ်ႈၽုၵ်ႈငိူင်ႉဝႄႈၼေႃႈ။ ၵွႆးၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇယူႇၶႂႃမိုဝ်းၶႃႈ။ ၶိင်ႇၼႃႇလီႇၵွင်မွင်းယၢမ်း မျၢတ်ႈၶိတ်ႉတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်း ၶႅမ်ႉလီၼႃႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ၵေႃႈလႆႈလီၶႃႈ သၢႆၶူၼ်ႁူဝ်လႆႈ ၵႅတ်းၼိပ်ႉတိၼ်ၼိပ်ႉမိုဝ်းလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ တေၸႃႉသိုဝ်ႉသတ်းလဵင်ႉ ငိူင်ႉဝႄႈပဵတ်းမဵဝ်းလဵဝ်ၶႃႈ။ တေႃႇငိုၼ်းၶမ်းပိတ်ႉၸေး လူတ်ႉလႃးၵႃးၶီႇ သိုဝ်ႉၶၢႆတီႈလိၼ်တီႈႁိူၼ်းတီႈယေး ၵၢင်ၼႂ် 7 မူင်းၶႂၢႆး တေႃႇပေႃးထိုင် 9 မူင်း ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ၶႅမ်ႉလီၼႃႇၶႃႈ။ တႃႇတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်းလႄႈ လႆႈသျႄးပၼ်ထွမ်ႇငိၼ်း ၵူႈမိူဝ်ႈၵူႈဝၼ်း ၶႅၼ်းတေႃႈ တေႃႈၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ဢၼ်ဝႃႈၼၼ်ႉ ၵုင်ႇၵုၼ်းမုၼ်ငဝ်း ၵမ်ႇမၵုင်ႇ တေၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ လႆႈမျႃႉထွင်မျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆဢၼ်ဝႃႈၼၼ်ႉ ၵွၼ်ႇၼွၼ်းလပ်းၵေႃႈ ႁႂ်ႈလႆႈၶမ်း မိုၼ်ႇတိုၼ်ႇမႃးၵေႃႈ ႁႂ်ႈလႆႈၶမ်း သႅၼ်ပႅၼ်မိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵႃႉၵျႃႉၵႃႉ ထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူႇၽႂ်မၼ်း တဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသျႃးမႃး မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။